မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 7 ၶႃႈ လိူၼ်ထူၼ်ႈ 4 2025။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းလွႆ TNLA ႁဵတ်းပၢင်ၵုမ် တႃႇတေလိုပ်ႈပႅတ်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းၶၢင် KIA ၼႂ်းပိုၼ်ႉတီႈဝဵင်းမိူင်းၵုတ်ႈ။ ႁူဝ်ၶေႃႈၶၢဝ်ႇထီႉသွင် ႁဝ်းၶႃႈမႃးတူၺ်းပၢင်တိုၵ်း တီႈမိူင်းမိတ်ႈၶႃႈ။ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ် ႁႅၼ်းသိုၵ်းလႆႈလေႃႇတိုၵ်းသိုၵ်းမၢၼ်ႈ ႁၢဝ်ႈႁႅင်းဝႆႉၶႃႈ တီႈဝဵင်းမိူင်းၵုတ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၸွမ်ၸိုၵ်းသိုၵ်းမၢၼ်ႈ ဢမ်ႇၼၼ် ၸွမ်သိုၵ်းသူဝ်းဝိၼ်း လၢတ်ႈဝႃႈ တႃႇတေၶဝ်ႈၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈမိူင်းႁူမ်ႈတုမ်ၼၼ်ႉ တေလႆႈၶဝ်ႈၵပ်းသိုပ်ႇၵပ်းသၢၼ် ယွၼ်းဢၶႂၢင်ႉတီႈၶွင်ႇသီႇသိုၵ်းမၢၼ်ႈထႅင်ႈလူးၵွၼ်ႇ ဝႃႈၼႆ ၸင်ႇၵွႆႈၶဝ်ႈမႃးၼႂ်းပိုၼ်ႉတီႈမိူင်းႁူမ်ႈတုမ် တႃႇတေၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းပိုၼ်ႉတီႈမိူင်းမၼ်းတလေး လႄႈ ထႅင်ႈလၢႆဢွင်ႈတီႈ။ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ သိုဝ်ႇၶၢဝ်ႇၶၢင် တေလႆႈဝႃႈပဵၼ်သိုဝ်ႇၶၢဝ်ႇ တီႈဢၼ်လႅတ်းၾႆးလႄႈ ႁတ်းႁၢၼ် ႁတ်းဢွၵ်ႇမႃးလၢတ်ႈလွင်ႈပိူင်ပဵၼ်တႄႉမီးတႄႉ ၵဵဝ်ႇၵပ်းလူၺ်ႈလွင်ႈၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းယူႇပႃႈတႂ်ႈၵုမ်းၵမ် TNLA ၼၼ်ႉၵေႃႈ ၸုမ်းသိုၵ်း DPLA ဢမ်ႇၼၼ် ၸုမ်းသိုၵ်းထၼုၶႃႈ ပီႈၼွင်ႉၶႃႈ ဢၼ်ယူႇၽၢႆႇတႂ်ႈၵုမ်းၵမ် ၸုမ်းသိုၵ်းလွႆ TNLA လႆႈႁဵတ်းပၢင်ၵုမ်ၵၼ် မိူဝ်ႈဝၼ်းထီႉ 5 ပူၼ်ႉမႃး တီႈမိူင်းၵုတ်ႈၶႃႈ ပီႈၼွင်ႉၶႃႈ။ ၼႂ်းပၢင်ၵုမ်ၼၼ်ႉ ၶဝ်လႆႈႁူပ်ႉထူပ်း ဢုပ်ႇဢူဝ်းၵၼ် သိုၵ်းသွင်ၽၢႆႇ လၢတ်ႈဝႃႈ ၶဝ်မီးၽႅၼ်ၵၢၼ် တႃႇတေလၢတ်ႈႁႂ်ႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းၶၢင် KIA ႁႂ်ႈထွႆထွၼ်သိုၵ်းဢွၵ်ႇပူၼ်ႉၼႂ်းဝဵင်းမိူင်းၵုတ်ႈ။ သင်ဢမ်ႇထွႆ ၶဝ်မီးၽႅၼ်ၵၢၼ် တႃႇတေႁႅၼ်းသိုၵ်း ၶဝ်ႈဝႅတ်ႉလွမ်ႉ တီႉၺွပ်း ၸွၵ်း လၢၵ်ႈထူလၢၵ်ႈထႃ ႁုၵ်ႉမူႁုၵ်ႉဝႃ ၶိုၼ်ႈၵႃးပေႃႇတႅၵ်ႉ ၶူဝ်းၶဵဝ်သူင်ႇၶိုၼ်းဝၢၼ်ႈႁႆး ယွၼ်ႉပဵၼ်သိုၵ်းတႆး။ သိုၵ်းၶၢင် KIA သူင်ႇပၼ်တီႈမိူင်းၽႃၵၢၼ်ႉ လႄႈ မိူင်း မြစ်ကြီးနားၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ သိုဝ်ႇၶၢဝ်ႇၶွင်ပီႈၼွင်ႉၶၢင်ၶဝ်ၼၼ်ႉ တေလႆႈဝႃႈ လႅတ်းၾႆး ယဝ်ႉၵေႃႈ ႁတ်းႁၢၼ်ၶႃႈ ပီႈၼွင်ႉၶႃႈ။ ႁတ်းႁၢၼ်လိူဝ်သိုဝ်ႇၶၢဝ်ႇၶွင်တပ်ႉသိုၵ်းဝၢၼ်ႈႁႆး ဢၼ်ပဵၼ်သိုဝ်ႇၶၢဝ်ႇ SSPP Info ဢမ်ႇႁတ်းတႅမ်ႈ ဢမ်ႇႁတ်းလူင်းသင်ၶႃႈ။ ပေႃးၵဵဝ်ႇၵပ်းပီႈၼွင်ႉပွတ်းႁွင်ႇ ဢၼ်ပဵၼ်ပီႈဢၢႆႈၶဝ် ၼွင်ႉၸၢႆးၶဝ် ဢမ်ႇႁတ်းတၢင်ႇၼႃႇလႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၵူဝ်ပိူၼ်ႈတႄႉတႄႉဝႃႈဝႃႈၶႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈတႄႉ ၵူဝ်ၶီႈပွၵ်ႉၶႆႈလၼ်ႇၶႃႈ ပီႈၼွင်ႉၶႃႈ။ ၵူၺ်းပေႃးပဵၼ်တႆးႁဝ်းၶႃႈတႄႉ ၵမ်းဢွၵ်ႇမႃးတၢင်ႇၶၢဝ်ႇၵၢဝ်ႇၼႄ လၢတ်ႈဝႃႈ မၢၵ်ႇတႅၵ်ႇၵၼ်ၼၼ်ႉ သဵင်ၵွင်ႈတႅၵ်ႇၵၼ်ၼႆ ၶဝ်ႁတ်းၼႃႇၶႃႈ။ ပေႃးပဵၼ်တႆးမိူၼ်ၵၼ် ၵူၺ်းပေႃးပဵၼ်ၸၢဝ်းၶိူဝ်းပိူၼ်ႈတႄႉ ဢမ်ႇႁတ်းတၢင်ႇ ဢမ်ႇႁတ်းလၢတ်ႈသင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ သိုၵ်းႁၢၼ်ဝၢၼ်ႈႁႆး လႄႈ ၶူဝ်းၶဵဝ်ဝၢၼ်ႈႁႆး ၵေႃႈႁူႉလီၶႃႈဝႃႈ လွင်ႈဢၼ်သိုဝ်ႇၶၢဝ်ႇၶွင်ပီႈၼွင်ႉၶၢင် ဢွၵ်ႇမႃးတႅမ်ႈတၢင်ႇၶၢဝ်ႇၼၼ်ႉ ပဵၼ်လွင်ႈတႄႉၶႃႈ။ မိူဝ်ႈဝၼ်းထီႉ 5 ပူၼ်ႉမႃး သိုၵ်းလွႆ TNLA လႄႈ ၸုမ်းသိုၵ်း PDF ၶဝ်လႆႈႁဵတ်းပၢင်ၵုမ်တီႈမိူင်းမိတ်ႈ မီးၽႅၼ်ၵၢၼ်တႃႇတေလၢတ်ႈႁႂ်ႈသိုၵ်းဝၢၼ်ႈႁႆး လႄႈ သိုၵ်းၶၢင် KIA ထွႆထွၼ်သိုၵ်းဢွၵ်ႇပူၼ်ႉတီႈဝဵင်းမိူင်းမိတ်ႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝၼ်းထီႉ 23 ပူၼ်ႉမႃးၵေႃႈ လႆႈမီးပၼ်ႁႃၵၼ်ယဝ်ႉၵမ်းၼိုင်ႈ တီႈဢၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လုၵ်ႉတီႈဝၢၼ်ႈၼမ်ႉဢုမ် တေလူင်းၵႂႃႇတၢင်း 105 လၵ်း ဝဵင်းမူႇၸေႊၵူၺ်း။ မိူဝ်ႈၽွင်းၵႂႃႇထိုင်တီႈၵဵတ်ႉလၢၼ်ႇၶွင်ၸုမ်းသိုၵ်းလွႆ TNLA ၶဝ်ၼၼ်ႉ ဢမ်ႇပၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၶၢမ်ႈၵဵတ်ႉလၢၼ်ႇၶဝ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် မၼ်းမိူဝ်ႈၼႆႉ ပေႃးၶႃႈလႆႈမႃးတူၺ်း မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 23 ႁဝ်းၶႃႈတေလႆႈႁၼ်ဝႃႈ ၶဝ်လႆႈမီးပၼ်ႁႃၵၼ်ဝႆႉ ၵမ်းၼိုင်ႈယဝ်ႉၶႃႈ တီႈမိူင်းမိတ်ႈ။ သိုၵ်းလွႆ TNLA ၶဝ် လႆႈဢဝ်ႁႅင်းသိုၵ်း ၶဝ်ႈမိပ်ႇ ႁႂ်ႈသိုၵ်းဝၢၼ်ႈႁႆး ထွႆထွၼ်သိုၵ်းဢွၵ်ႇပိုၼ်ႉတီႈ။ ၵူၺ်းသိုၵ်းဝၢၼ်ႈႁႆး လႆႈယိုဝ်းၵွင်ႈလွၵ်ႇငိုတ်ႈၶဝ် ႁဵတ်းႁႂ်ႈသိုၵ်းလွႆ TNLA ဢမ်ႇႁတ်းၶဝ်ႈၸွၵ်းၶႃႈ ပီႈၼွင်ႉၶႃႈ။ လႆႈႁူၼ်လင်လႄႈ ထွႆထွၼ်သိုၵ်းဢွၵ်ႇပိုၼ်ႉတီႈ။ ထိုင်မႃးမိူဝ်ႈၼႆႉၵေႃႈ မီးၽႅၼ်ၵၢၼ် တႃႇတေ လၢတ်ႈႁႂ်ႈၸုမ်းသိုၵ်းဝၢၼ်ႈႁႆးလႄႈ သိုၵ်းၶၢင် KIA လၢတ်ႈလၢႆးလီၵေႃႈဢမ်ႇလႆႈၵေႃႈ တေၸႂ်ႉလၢႆးၵွင်ႈ ၶဝ်ႈဝႅတ်ႉလွမ်ႉ တီႉၺွပ်းၸွၵ်း သူင်ႇၶိုၼ်ႈလူတ်ႉၶိုၼ်ႈၵႃး သူင်ႇၶိုၼ်းတီႈဝၢၼ်ႈၽႂ်မိူင်းမၼ်းၶႃႈ။ ဝၼ်းမိူဝ်ႈၼႆႉ ယႃႇဝႆႉမဝ်မၢင်လႄႈ ယႃႇႁဵတ်းငူးလိူမ်ပႂ်ႉၶွၼ်ႉၶႃႈ။ သိုၵ်းႁၢၼ်ဝၢၼ်ႈႁႆး သိုၵ်းတႆး ဢၼ်ႁတ်းႁၢၼ် ထုၵ်ႇလီႁၢင်ႈႁႅၼ်းတူဝ်ဝႆႉတေႃႇတၼ်း သိုၵ်းလွႆၶဝ်ႈမႃးၵေႃႈ ထုၵ်ႇလီလႆႈလၼ်းၵၼ်းသေလႄႈ ထုၵ်ႇလီလႆႈ ႁတ်းႁၢၼ်ၶႃႈ။ ယႃႇပေၵူဝ် ယွၼ်ႉမိူင်းတႆးႁဝ်း မိူင်းမိတ်ႈၵေႃႈမိူင်းတႆးၶႃႈ ပီႈၼွင်ႉၶႃႈ၊ မိူင်းၵုတ်ႈၵေႃႈမိူင်းတႆး။ တေၵူဝ်သင် ယွၼ်ႉဝႃႈႁဝ်းၶႃႈပဵၼ်တႆး ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းမိူၼ်ၵၼ်။ ႁဝ်းၶႃႈမီးဝၢၼ်ႈမီးမိူင်း မီးၽႃႇသႃႇသႃႇသၼႃႇ ၵႂၢမ်းလၢတ်ႈႁဝ်းၶႃႈ ဢမ်ႇလႆႈႁိမ်ၽႂ် ဢမ်ႇလႆႈၵႂႃႇႁိမ်ဝၢၼ်ႈႁိမ်မိူင်း တီႈၽႂ်ၶႃႈ။ ဢမ်ႇမိူၼ်ၼင်ႇ ၸုမ်းသိုၵ်းလွႆ TNLA ၸုမ်းသိုၵ်းၶၢင် KIA ၸုမ်းသိုၵ်းၶႄႇၵူဝ်းၵၢင်ႉ ၶဝ်ၸိူဝ်းၼႆႉ ၶဝ်ႈမႃးႁိမ်မႃးၸိမ် မႃးၽိုတ်ႉဢဝ်ၽႅၼ်ႇလိၼ်ၸိုင်ႈတႆးႁဝ်း ႁဝ်းၶႃႈသမ်ႉတေလႆႈၵူဝ်ၸုမ်းသိုၵ်းၸိူဝ်းၼႆႉယူႇႁႃႉ။ ဢၼ်ၼႆႉၵေႃႈ ထုၵ်ႇလီလႆႈႁတ်းႁၢၼ် ဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ် မိူင်းသၼ်လွႆၸိုင်ႈတႆးၵႂႃႇၶႃႈ။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ယႃႇဝႆႉမဝ်မၢင် ဝႆႉသတိၶႃႈ။ ဢမ်ႇမိူၼ်ၼင်ႇၼၼ် ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းပျီႇတူႉၸိတ်ႉထၼုၶဝ် ၸၢင်ႈတေမႃး ဝႅတ်ႉလွမ်ႉ တီႉၺွပ်းၸွၵ်း ၶိုၼ်ႈလူတ်ႉၶိုၼ်ႈၵႃး သင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇႁတ်းႁဵတ်းသင်တီႈပိူၼ်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင်ၶွင် ၸုမ်းသိုၵ်းလွႆ TNLA။ သိုပ်ႇသေၼႃႈၶႃႈ မႃးလႆႈတႄႉ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းပျီႇတူႉၸိတ်ႉထၼုၶဝ်ၼၼ်ႉ လႆႈႁႅၼ်းသိုၵ်း လေႃႇတိုၵ်းတပ်ႉပျူႇႁႃႇတီႈၼိုင်ႈ ပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တီႈဝၢၼ်ႈၸဵတ်းလၵ်း ယူႇၼႂ်းမိူင်းမိတ်ႈၶႃႈ ၼႂ်းၸႄႈဝဵင်းသပီႇၵိၼ်း တိူင်းဝဵင်းတႃႈလိူဝ်ႇ။ ၸုမ်းသိုၵ်း PDF လႄႈ ၸုမ်းသိုၵ်းလွႆ TNLA သွင်ပီႈၼွင်ႉ လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်းတပ်ႉပျူႇႁႃႇ ၶွင်ၶွင်ႇသီႇသိုၵ်းမၢၼ်ႈ ဝၢၼ်ႈၸဵတ်းလၵ်း။ ဝၢၼ်ႈၸဵတ်းလၵ်းၼၼ်ႉ ယွၼ်ႉသိုၵ်းမၢၼ်ႈၶဝ် လႆႈသုမ်းသိုၵ်းၵႂႃႇတီႈ ဢမ်ႇဝႃႈတေပဵၼ် ဝဵင်းမိူင်းၵုတ်ႈၵေႃႈလီ ဝဵင်းသပီႇၵိၼ်း ယူႇၼႂ်းတိူင်းဝဵင်းလိူဝ်ႇၶႃႈ ပီႈၼွင်ႉၶႃႈ လႆႈပၢႆႈမႃးၶွၼ်ႈႁႅင်းၵၼ်ဝႆႉ တီႈဝၢၼ်ႈၸဵတ်းလၵ်း။ ဝၼ်းမိူဝ်ႈၼႆႉ သိုၵ်းလွႆလႄႈ ၸုမ်းသိုၵ်း PDF ၶဝ် ႁၼ်ဝႃႈ သင်သိုၵ်းမၢၼ်ႈတိုၵ်ႉယူႇၼႂ်းပိုၼ်ႉတီႈ ၶဝ်ၵေႃႈဢမ်ႇလႆႈယူႇၵတ်းယဵၼ်။ သိုၵ်းမၢၼ်ႈၵမ်းၵမ်း ဢဝ်မၢၵ်ႇလူင် 125၊ 81၊ 82 ၵႆႉလူၺ်ႇပၼ် ၸုမ်းသိုၵ်းလွႆလႄႈ PDF ၶႃႈ။ ဝၼ်းမိူဝ်ႈၼႆႉ လႆႈၶွၼ်ႈႁႅင်းၵၼ် ႁႅၼ်းသိုၵ်းၶဝ်ႈလေႃႇတိုၵ်းၶႃႈ။ မိူဝ်ႈၶၢဝ်းယၢမ်း ၵၢင်ၼႂ်လႃႈ 9 မူင်းပၢႆ တီႈဝၢၼ်ႈၸဵတ်းလၵ်း ယူႇၼႂ်းၸႄႈဝဵင်းသပီႇၵိၼ်း တိူင်းဝဵင်းလိူဝ်ႇၶႃႈ ပီႈၼွင်ႉၶႃႈ။ ပၢင်တိုၵ်းမိူဝ်ႈၼႆႉ မီးၶၢဝ်ႇဝႃႈ ၸုမ်းသိုၵ်း PDF ၶဝ် လႄႈ TNLA လႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းလၢႆၵေႃႉ။ ၽၢႆႇသိုၵ်းမၢၼ်ႈၵေႃႈ မၢတ်ႇၸဵပ်းလူႉတၢႆၵႂႃႇလၢႆၵေႃႉမိူၼ်ၵၼ်ၶႃႈ။ ၽႂ်တၢႆၵေႃႈ ဢမ်ႇပဵၼ်သင်။ လွႆလႄႈ PDF တၢႆၵေႃႈ ယွၼ်ႉဝႃႈ ဢမ်ႇၸႂ်ႈပီႈၼွင်ႉတႆး ၽၢႆႇလႂ်တၢႆၵေႃႈ လီယူႇၶႃႈ ပီႈၼွင်ႉၶႃႈ။ တၢႆၼိုင်ႈၵေႃႉၵေႃႈ ႁၢႆလၢႆၵႂႃႇၼိုင်ႈၵေႃႉ။ ၽၢႆႇသိုၵ်းမၢၼ်ႈတၢႆၵေႃႈ လီမိူၼ်ၵၼ်ၶႃႈ ပီႈၼွင်ႉၶႃႈ။ တၢႆၼိုင်ႈၵေႃႉၵေႃႈ ႁၢႆၼိုင်ႈၵေႃႉမိူၼ်ၵၼ်။ ဝၼ်းမိူဝ်ႈၼႆႉၵေႃႈ လႆႈလူၺ်ႈပၼ်ၵၼ် ၼူတ်ႈၵၼ်ၵျၢမ်းဝႆႉၶႃႈ တီႈဝၢၼ်ႈၸဵတ်းလၵ်း ယူႇၼႂ်းဝဵင်းသပီႇၵိၼ်း တိူင်းဝဵင်းလိူဝ်ႇၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈလႆႈသုမ်းတပ်ႉပၢင်သဝ်းၶဝ် တီႈဝဵင်းသပီႇၵိၼ်း မိူဝ်ႈပီ 2024 ပူၼ်ႉမႃး မိူဝ်ႈဝၼ်းထီႉ 30 ၶႃႈ ပီႈၼွင်ႉၶႃႈ 2024 လႆႈတူၵ်းသုမ်းတပ်ႉပၢင်သဝ်းပၼ် ၸုမ်းသိုၵ်းလုၵ်ႉၽိုၼ်ႉ TNLA လႄႈ ၸုမ်းသိုၵ်း PDF ၼႂ်းပိုၼ်ႉတီႈဝဵင်းသပီႇၵိၼ်း တိူင်းဝဵင်းလိူဝ်ႇ။ ယၢမ်းလဵဝ် သိုၵ်းမၢၼ်ႈၵႂႃႇၶွၼ်ႈႁႅင်းဝႆႉ တီႈဝၢၼ်ႈၸဵတ်းလၵ်း။ ၸုမ်းသိုၵ်းလွႆလႄႈ PDF ၶဝ် လႆႈႁႅၼ်းသိုၵ်းၶဝ်ႈလေႃႇ ယၢမ်းဝႆႉၶႃႈ။ မိူဝ်ႈၼႆႉ ပီႈၼွင်ႉၶႃႈ လႆႈပဵၼ်ပၢင်တိုၵ်းၵၼ် လၢႆၸူဝ်ႈမူင်းၶႃႈ ႁၢၼ်ႉတေႃႇထိုင်ယၢမ်းလဵဝ် သဵင်ၵွင်ႈသဵင်မၢၵ်ႇ တိုၵ်ႉတႅၵ်ႇပၼ်ႇၼၼ်ႉဢဝ်ဝႆႉၶႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ် ၶဝ်ႈၸွႆႈတိုၵ်းထႅင်ႈတၢင်းၼိုင်ႈ။ ၵူၺ်းသိုၵ်းလွႆ လႄႈ သိုၵ်း PDF ၵေႃႈ ပႆႇထွႆ ပႆႇထွၼ်ဢွၵ်ႇၼႂ်းပိုၼ်ႉတီႈ။ ဝၼ်းမိူဝ်ႈၼႆႉ ပေႃးၶႃႈလႆႈမႃးတူၺ်း ပၢင်တိုၵ်းတီႈ ဝၢၼ်ႈၸဵတ်းလၵ်း ဝဵင်းသပဵတ်ႉၵိၼ်း တိူင်းဝဵင်းလိူဝ်ႇၼၼ်ႉ သိုၵ်းမၢၼ်ႈလႄႈ ၸုမ်းသိုၵ်းလွႆ TNLA ၽႂ်တေလႆႈထွႆ ၽႂ်တေလႆႈယူႇ ဢၼ်ၼႆႉယူႇတီႈ ၽႅၼ်ၵၢၼ်ယၢၼ်သိုၵ်း ၽႂ်ၶိုၵ်ႉၶႅမ်ႉၶႃႈ ပီႈၼွင်ႉၶႃႈ။ ၽႂ်တိုၵ်းလႆႈလီၵေႃႈ တေပဵၼ်ၽူႈဢွင်ႇပေႉ။ မိူဝ်ႈပူၼ်ႉမႃးတႄႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆ လႄႈ ၸုမ်းသိုၵ်း PDF ၶဝ်ၼၼ်ႉ ဢမ်ႇဢဝ်ဢွင်ႇပေႉ ၶွင်ႇသီႇသိုၵ်းမၢၼ်ႈလႆႈၶႃႈ။ လႆႈသုမ်းၼႃႈတီႈၵုမ်းၵမ် ၵႂႃႇလၢႆဢွင်ႈတီႈ မၼ်းတေပဵၼ် ဝၢၼ်ႈတွင်ႇၶမ်း ဝဵင်းၼွင်ၶဵဝ် လႄႈ သၼ်လွႆ ပၢင်ႇလၢႆႇ မွၵ်ႇဢုမ်ႇ လႆႈသုမ်းၵႂႃႇလၢႆဢွင်ႈတီႈ။ ၼႆႉၵေႃႈ ၽႂ်တေပေႉ ၽႂ်တေသုမ်း တီႈဝၢၼ်ႈၸဵတ်းလၵ်း ၸႄႈဝဵင်းသပဵတ်ႉၵိၼ်း ဝၼ်းမိူဝ်ႈၼႆႉၵေႃႈ လႆႈၼူတ်ႈၵၼ် ၵျၢမ်းဝႆႉၶႃႈ။ ႁဝ်းၶႃႈ ပေႃးသိုပ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ်ထႅင်ႈၶႃႈ။ သိုပ်ႇသေၼႃႈၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသၢမ် မိူဝ်ႈဝၼ်းထီႉ 28 လိူၼ်ပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် တေလႆႈႁၼ်ဝႃႈ ပီႈၼွင်ႉၵူၼ်းမိူင်း မၼ်းတေပဵၼ်ပီႈၼွင်ႉမၢၼ်ႈ လႄႈ ပီႈၼွင်ႉတႆး လႆႈထူပ်းတၢင်းယၢပ်ႇၽိုတ်ႇ ၽေးသၽႃႇဝ ၽႅၼ်ႇလိၼ်ဝႆ မိူင်းမၼ်းတလေး လႄႈ လၢႆဢွင်ႈတီႈ။ ဝၢႆးသေၼၼ်ႉၵေႃႈ မီးၸုမ်း တႃႇတေၸွႆႈထႅမ်ၵူၼ်းထူပ်းၽေးၼၼ်ႉ မႃးၵၼ်လၢႆၸိုင်ႈမိူင်းၶႃႈ။ မၼ်းတေပဵၼ်မိူင်းၶႄႇ မိူင်းသၢင် သဵမ်ႇဝႃႈ မိူင်းဢိၼ်းတီးယႃး ၶဝ်ၵေႃႈမႃးၸွႆႈထႅမ် တီႈမိူင်းႁူမ်ႈတုမ် လႄႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉၶႃႈ။ ၵူၺ်းဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸွမ်သိုၵ်းၸူဝ်းဝိၼ်း လၢတ်ႈဝႃႈ သင်ၽႂ်ၸုမ်းလႂ် တႃႇတေၶဝ်ႈမႃးၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆၼၼ်ႉ တၵ်းတေလႆႈမႃးၵပ်းသိုပ်ႇၵပ်းသၢၼ် လႄႈ ယွၼ်းၶႂၢင်ႉတီႈၶွင်ႇသီႇသိုၵ်းမၢၼ်ႈၵွၼ်ႇ ၸင်ႇတေၵွႆႈၶဝ်ႈမႃးၼႂ်းပိုၼ်ႉတီႈလႆႈ။ ၽၢႆႇတၢင်းၵူၼ်းတီႈဢၼ်ၸွႆႈထႅမ်ၽေးၼၼ်ႉ လၢတ်ႈဝႃႈ သင်ၶဝ်ၶဝ်ႈမႃးယွၼ်းၶႂၢင်ႉၵွၼ်ႇၼႆ ၵူၼ်းထူပ်းၽေးၽႅၼ်ႇလိၼ်ဝႆၼၼ်ႉ ဢၼ်ဢမ်ႇထုၵ်ႇလီတၢႆၵေႃႈ ၸၢင်ႈတေလူႉတၢႆၵႂႃႇ ဝႃႈၼႆ။ ယွၼ်ႉမၼ်းတေႁဵတ်းႁႂ်ႈ မၼ်းလႆႈၸႂ်ႉၶၢဝ်းယၢမ်းႁိုင်ထႅင်ႈ ယဝ်ႉၵေႃႈလၢႆဝၼ်း ပိူဝ်ႈၶဝ်ၶဝ်ႈထိုင်ပိုၼ်ႉတီႈလႆႈ ၵူၼ်းထူပ်းၽေးၵေႃႈ ၸၢင်ႈတေလူႉတၢႆ လႄႈ ႁၢႆၵႂႃႇလႆႈၶႃႈ။ ၼႆႉၵေႃႈပဵၼ်လၢႆးႁဵတ်းသၢင်ႈ ၶွင်ၶွင်ႇသီႇသိုၵ်းမၢၼ်ႈ ပိူၼ်ႈတေမႃးၸွႆႈထႅမ်ၶဝ် ၶဝ်တိုၵ်ႉၸႂ်ႉပိူၼ်ႈႁႃလွၵ်းလၢႆး တႃႇတေၵပ်းသိုပ်ႇၵပ်းသၢၼ် လႄႈ ယွၼ်းၶႂၢင်ႉၶဝ်ယူႇၶႃႈ ပီႈၼွင်ႉၶႃႈ။ တေလႆႈဝႃႈပဵၼ်လၢႆးႁဵတ်းသၢင်ႈၶွင် ၸုမ်းသိုၵ်းၶွမ်ႇမိဝ်ႇၼိတ်ႉၶႃႈ။ မၼ်းၵေႃႈဢမ်ႇလီၶႃႈ လၢႆးႁဵတ်းလႄႈ တၢင်းဝူၼ်ႉၶွင်သိုၵ်းမၢၼ်ႈၼၼ်ႉ ၵူၼ်းမိူင်းၶဝ်ပေႃးထူပ်းတၢင်းယၢပ်ႇၽိုတ်ႇ ၵူၼ်းမိူင်းပေႃးတေလူႉႁၢႆတၢႆယဝ်ႉၶႃႈ ပီႈၼွင်ႉၶႃႈ။ တိုၵ်ႉၸႂ်ႉပိူၼ်ႈမႃးယွၼ်းၶႂၢင်ႉ တႃႇတေၶဝ်ႈမႃးတီႈမိူင်းႁူမ်ႈတုမ်ယူႇ။ ၼႆႉၵေႃႈပဵၼ်တူဝ်ၶွင်ၸွမ်သိုၵ်းၸူဝ်းဝိၼ်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈၼႄၸုမ်းတႃႇတေၶဝ်ႈမႃးၼႂ်းမိူင်းႁူမ်ႈတုမ်ၼၼ်ႉ တေလႆႈယွၼ်းၶႂၢင်ႉၵွၼ်ႇ ၸင်ႇတေၵွႆႈၶဝ်ႈမႃးၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆ ဝႃႈၼႆၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ၽႅၼ်ႇလိၼ်ဝႆ ၶဝ်ၵေႃႈတိုၵ်ႉဢမ်ႇသႂ်ႇၸႂ်လႄႈ ဢမ်ႇလႆႈဝူၼ်ႉၼမ်ၶႃႈ ပီႈၼွင်ႉၶႃႈ။ ၵူၼ်းမိူင်းၶဝ်ၶႂ်ႈတၢႆၵေႃႈတၢႆ သင်ႇၶႃႇရႁၢၼ်း ႁူမ်ႈပႃးထႅင်ႈၼၢႆးၶၢဝ် ၵူၼ်းဝၢၼ်ႈၵူၼ်းမိူင်း လူႉတၢႆမၢတ်ႇၸဵပ်းၼမ်ဝႆႉၶႃႈ ပီႈၼွင်ႉၶႃႈ။ ၵူၼ်းတၢႆၼၼ်ႉ ဝူၼ်ႉဝႃႈ မွၵ်ႈ 2000 ပၢႆ ၵူၼ်းမၢတ်ႇၸဵပ်းထႅင်ႈတင်းၼမ်ၶႃႈ။ ဢေႃႈၶႃႈ တွၼ်ႈၼႂ်းလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈၼႆႉ ပေႃးမႃးၼႆၶႃႈ တေယွၼ်းပိုတ်ႇတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၶႃႈ။